ဢေႃႈၶႃႈ မႂ်ႇသုင်ၶႃႈ ဝၼ်းၼႆႉၵေႃႈ မႃးသွၼ်ပၼ်ၼႂ်းတႆးထႅင်ႈၼႆၶႃႈၼေႃႈ။ သွၼ်ဢဝ်ၸွမ်းၵၼ်ဝႆႉဝၼ်းဢွတ်ႇၶႃႈၼေႃႈ။ ၶေႃႈၼိုင်ႈၶႃႈ ၵ ႁွႆႈ ၵ ၶိုၼ်ႈ ၵွႆ၊ ၵ ႁွႆႈ ၵ ၶိုၼ်ႈ ယၵ်း ၵွႆႇ၊ ၵ ႁွႆႈ ၵ ၶိုၼ်ႈ ယၵ်းၸမ်ႈ ၵွႆး၊ ၵ ႁွႆႈ ၵ ၶိုၼ်ႈ ၸမ်ႈၼႃႈ ၵွႆး၊ ၵ ႁွႆႈ ၵ ၶိုၼ်ႈ ၸမ်ႈတႂ်ႈ ၵွႆႉ၊ ၵ ႁွႆႈ ၵ ၶိုၼ်ႈ ယၵ်းၶိုၼ်ႈ ၵွႆႊ။ ၵွႆ ၵွႆႇ ၵွႆး ၵွႆႉ ၵွႆႊ ၵွႆႊ။ ၶေႃႈသွင်ၶႃႈၼေႃႈ။ ၶ ႁွႆႈ ၵ ၶိုၼ်ႈ ၶွႆ၊ ၶ ႁွႆႈ ၵ ၶိုၼ်ႈ ယၵ်း ၶွႆႇ၊ ၶ ႁွႆႈ ၵ ၶိုၼ်ႈ ယၵ်းၸမ်ႈ ၶွႆး၊ ၶ ႁွႆႈ ၵ ၶိုၼ်ႈ ၸမ်ႈၼႃႈ ၶွႆး၊ ၶ ႁွႆႈ ၵ ၶိုၼ်ႈ ၸမ်ႈတႂ်ႈ ၶွႆႉ၊ ၶ ႁွႆႈ ၵ ၶိုၼ်ႈ ယၵ်းၶိုၼ်ႈ ၶွႆႊ။ ၶွႆ ၶွႆႇ ၶွႆး ၶွႆႉ ၶွႆႊ ၶွႆႊ။ ၶေႃႈသၢမ်ၶႃႈၼေႃႈ။ င ႁွႆႈ ၵ ၶိုၼ်ႈ ငွႆ၊ င ႁွႆႈ ၵ ၶိုၼ်ႈ ယၵ်း ငွႆႇ၊ င ႁွႆႈ ၵ ၶိုၼ်ႈ ယၵ်းၸမ်ႈ ငွႆႈ၊ င ႁွႆႈ ၵ ၶိုၼ်ႈ ၸမ်ႈၼႃႈ ငွႆး၊ င ႁွႆႈ ၵ ၶိုၼ်ႈ ၸမ်ႈတႂ်ႈ ငွႆႉ၊ င ႁွႆႈ ၵ ၶိုၼ်ႈ ယၵ်းၶိုၼ်ႈ ငွႆႊ။ ငွႆ ငွႆႇ ငွႆး ငွႆႉ ငွႆႊ ငွႆႊ။ ၶေႃႈသီႇၶႃႈၼေႃႈ။ ၸ ႁွႆႈ ၵ ၶိုၼ်ႈ ၸွႆ၊ ၸ ႁွႆႈ ၵ ၶိုၼ်ႈ ယၵ်း ၸွႆႇ၊ ၸ ႁွႆႈ ၵ ၶိုၼ်ႈ ယၵ်းၸမ်ႈ ၸွႆႈ၊ ၸ ႁွႆႈ ၵ ၶိုၼ်ႈ ၸမ်ႈၼႃႈ ၸွႆး၊ ၸ ႁွႆႈ ၵ ၶိုၼ်ႈ ၸမ်ႈတႂ်ႈ ၸွႆႉ၊ ၸ ႁွႆႈ ၵ ၶိုၼ်ႈ ယၵ်းၶိုၼ်ႈ ၸွႆႊ။ ၸွႆ ၸွႆႇ ၸွႆး ၸွႆႉ ၸွႆႊ ၸွႆႊ။ ၶေႃႈႁႃႈၶႃႈၼေႃႈ။ သ ႁွႆႈ ၵ ၶိုၼ်ႈ သွႆ၊ သ ႁွႆႈ ၵ ၶိုၼ်ႈ ယၵ်း သွႆႇ၊ သ ႁွႆႈ ၵ ၶိုၼ်ႈ ယၵ်းၸမ်ႈ သွႆး၊ သ ႁွႆႈ ၵ ၶိုၼ်ႈ ၸမ်ႈၼႃႈ သွႆး၊ သ ႁွႆႈ ၵ ၶိုၼ်ႈ ၸမ်ႈတႂ်ႈ သွႆႉ၊ သ ႁွႆႈ ၵ ၶိုၼ်ႈ ယၵ်းၶိုၼ်ႈ သွႆႊ။ သွႆ သွႆႇ သွႆး သွႆႉ သွႆႊ သွႆႊ။ ၶေႃႈႁူၵ်းၶႃႈၼေႃႈ။ ၺ ႁွႆႈ ၵ ၶိုၼ်ႈ ၺွႆ၊ ၺ ႁွႆႈ ၵ ၶိုၼ်ႈ ယၵ်း ၺွႆႇ၊ ၺ ႁွႆႈ ၵ ၶိုၼ်ႈ ယၵ်းၸမ်ႈ ၺွႆး၊ ၺ ႁွႆႈ ၵ ၶိုၼ်ႈ ၸမ်ႈၼႃႈ ၺွႆး၊ ၺ ႁွႆႈ ၵ ၶိုၼ်ႈ ၸမ်ႈတႂ်ႈ ၺွႆႉ၊ ၺ ႁွႆႈ ၵ ၶိုၼ်ႈ ယၵ်းၶိုၼ်ႈ ၺွႆႊ။ ၺွႆ ၺွႆႇ ၺွႆး ၺွႆႉ ၺွႆႊ ၺွႆႊ။ ၶေႃႈၸဵတ်းၶႃႈၼေႃႈ။ တ ႁွႆႈ ၵ ၶိုၼ်ႈ တွႆ၊ တ ႁွႆႈ ၵ ၶိုၼ်ႈ ယၵ်း တွႆႇ၊ တ ႁွႆႈ ၵ ၶိုၼ်ႈ ယၵ်းၸမ်ႈ တွႆႈ၊ တ ႁွႆႈ ၵ ၶိုၼ်ႈ ၸမ်ႈၼႃႈ တွႆး၊ တ ႁွႆႈ ၵ ၶိုၼ်ႈ ၸမ်ႈတႂ်ႈ တွႆႉ၊ တ ႁွႆႈ ၵ ၶိုၼ်ႈ ယၵ်းၶိုၼ်ႈ တွႆႊ။ တွႆ တွႆႇ တွႆး တွႆႉ တွႆႊ တွႆႊ။ ၶေႃႈပႅတ်ႇၶႃႈၼေႃႈ။ ထ ႁွႆႈ ၵ ၶိုၼ်ႈ ထွႆ၊ ထ ႁွႆႈ ၵ ၶိုၼ်ႈ ယၵ်း ထွႆႇ၊ ထ ႁွႆႈ ၵ ၶိုၼ်ႈ ယၵ်းၸမ်ႈ ထွႆႈ၊ ထ ႁွႆႈ ၵ ၶိုၼ်ႈ ၸမ်ႈၼႃႈ ထွႆး၊ ထ ႁွႆႈ ၵ ၶိုၼ်ႈ ၸမ်ႈတႂ်ႈ ထွႆႉ၊ ထ ႁွႆႈ ၵ ၶိုၼ်ႈ ယၵ်းၶိုၼ်ႈ ထွႆႊ။ ထွႆ ထွႆႇ ထွႆး ထွႆႉ ထွႆႊ ထွႆႊ။ ၶေႃႈၵဝ်ႈၶႃႈၼေႃႈ။ ၼ ႁွႆႈ ၵ ၶိုၼ်ႈ ၼွႆ၊ ၼ ႁွႆႈ ၵ ၶိုၼ်ႈ ယၵ်း ၼွႆႇ၊ ၼ ႁွႆႈ ၵ ၶိုၼ်ႈ ယၵ်းၸမ်ႈ ၼွႆႈ၊ ၼ ႁွႆႈ ၵ ၶိုၼ်ႈ ၸမ်ႈၼႃႈ ၼွႆး၊ ၼ ႁွႆႈ ၵ ၶိုၼ်ႈ ၸမ်ႈတႂ်ႈ ၼွႆႉ၊ ၼ ႁွႆႈ ၵ ၶိုၼ်ႈ ယၵ်းၶိုၼ်ႈ ၼွႆႊ။ ၼွႆ ၼွႆႇ ၼွႆး ၼွႆႉ ၼွႆႊ ၼွႆႊ။ ၶေႃႈ 10 ၶႃႈၼေႃႈ။ ပ ႁွႆႈ ၵ ၶိုၼ်ႈ ပွႆ၊ ပ ႁွႆႈ ၵ ၶိုၼ်ႈ ယၵ်း ပွႆႇ၊ ပ ႁွႆႈ ၵ ၶိုၼ်ႈ ယၵ်းၸမ်ႈ ပွႆႈ၊ ပ ႁွႆႈ ၵ ၶိုၼ်ႈ ၸမ်ႈၼႃႈ ပွႆး၊ ပ ႁွႆႈ ၵ ၶိုၼ်ႈ ၸမ်ႈတႂ်ႈ ပွႆႉ၊ ပ ႁွႆႈ ၵ ၶိုၼ်ႈ ယၵ်းၶိုၼ်ႈ ပွႆႊ။ ပွႆ ပွႆႇ ပွႆး ပွႆႉ ပွႆႊ ပွႆႊ။ ဢေႃႈၶႃႈၼေႃႈ။ လူဝ်ႇငဝ်းၶႃႈၼေႃႈ။ ၶေႃႈၼိုင်ႈၶႃႈ ၵွႆ ၵွႆႇ ၵွႆး ၵွႆႉ ၵွႆႊ ၵွႆ။ ၶေႃႈသွင်ၶႃႈၼေႃႈ ၶွႆ ၶွႆႇ ၶွႆး ၶွႆႉ ၶွႆႊ ၶွႆ။ ၶေႃႈသၢမ်ၶႃႈၼေႃႈ ငွႆ ငွႆႇ ငွႆး ငွႆႉ ငွႆႊ ငွႆ။ ၶေႃႈသီႇၶႃႈၼေႃႈ ၸွႆ ၸွႆႇ ၸွႆး ၸွႆႉ ၸွႆႊ ၸွႆ။ ၶေႃႈႁႃႈၶႃႈၼေႃႈ သွႆ သွႆႇ သွႆး သွႆႉ သွႆႊ သွႆ။ ၶေႃႈႁူၵ်းၶႃႈၼေႃႈ ၺွႆ ၺွႆႇ ၺွႆး ၺွႆႉ ၺွႆႊ ၺွႆ။ ၶေႃႈၸဵတ်းၶႃႈၼေႃႈ တွႆ တွႆႇ တွႆး တွႆႉ တွႆႊ တွႆ။ ၶေႃႈပႅတ်ႇၶႃႈၼေႃႈ ထွႆ ထွႆႇ ထွႆး ထွႆႉ ထွႆႊ ထွႆ။ ၶေႃႈၵဝ်ႈၶႃႈၼေႃႈ ၼွႆ ၼွႆႇ ၼွႆး ၼွႆႉ ၼွႆႊ ၼွႆ။ ၶေႃႈ 10 ၶႃႈၼေႃႈ ပွႆ ပွႆႇ ပွႆး ပွႆႉ ပွႆႊ ပွႆ။ ဢေႃႈၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ ယႃႇပေလိုမ်း တဵၵ်းသျႄးပၼ်ပီႈၼွင်ႉၶဝ် ၵူႈတီႈၵူႈလႅၼ်ၶႃႈၼေႃႈ။ ယဝ်ႉၵေႃႈ ယႃႇပေလိုမ်း မႃးမႂ်ႇၵေႃႈ ယႃႇပေလိုမ်း တူၺ်းတၢင်းငဝ်ႈ တၢင်းပၢႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။